ၶေႃႈၵႂၢမ်း ဢၼ်ၸွမ်သိုၵ်းၵုၼ်မေႃႇ ၵႅမ်ႁူဝ်ၼိုင်ႈ သိုၵ်းၶၢင် KIO KIA ယၢမ်ႈလၢတ်ႈႁႃႈၶေႃႈ တႃႇၸိူဝ်ႉၸၢတ်ႈၶၢင်ၶဝ်။ ၼိုင်ႈ ၸိူဝ်ႉၸၢတ်ႈၶိူဝ်းၶၢင်ႁဝ်းၼႆႉ မိူဝ်ႈပႆႇထိုင်ပီ 1947 ၼၼ်ႉ ႁဝ်းယၢမ်ႈယူႇတႂ်ႈၸဝ်ႈၾႃႉလူင် ၶုၼ်သၢင်ႇတူၼ်ႈႁုင်း ဝဵင်းသႅၼ်ဝီ ဢုပ်ႉပိူင်ႇသေ ပၢၼ်သုၼ်ႇဢုပ်ႉပိူင်ႇႁဝ်း ထုင်ႉသၼ်လွႆၶၢင်။ ၵူၺ်း မိူဝ်ႈပၢၼ်ပူႇမွၼ်ႇၼၢႆးယႃႈႁဝ်း ဝၢႆးသေလွတ်ႈလႅဝ်းတႂ်ႈၽႃႇသႃႇဢင်းၵိတ်ႉ 1947 ယဝ်ႉ ၶၢင်ႁဝ်းၵေႃႈလႆႈမိူင်းမႃးၵမ်းလဵဝ်။ ယွၼ်ႉၽူႈဢွၼ်ႁူဝ်ၶၢင်ႁဝ်း မီးၼမ်ႉၵတ်ႉ မီးတၢင်းႁူႉၵၢၼ်မိူင်းလႄႈ ၶႃႈယွၼ်းၼပ်ႉယမ်ယူႇၶႃႈ။ သွင် ဝၼ်းမိူဝ်ႈၼႆႉ ႁဝ်းမီးၸႄႈမိူင်းယဝ်ႉ။ ဢၼ်ႁဝ်းလူဝ်ႇၼႆႉ ႁဝ်းလူဝ်ႇႁႂ်ႈၸိူဝ်ႉၸၢတ်ႈၶၢင်ႁဝ်းၶိုၼ်ႈယႂ်ႇ မီးတၢင်းႁူႉ မီးပိင်ႇၺႃႇ မီးၼမ်ႉၵတ်ႉ ႁႂ်ႈၵူၼ်းၶိူဝ်းၶၢင်ႁဝ်းၵူႈၵေႃႉ လႆႈၶိုၼ်ႈႁူင်းႁဵၼ်း ယႃႇပေႁႂ်ႈလႆႈပဵၼ်ၵူၼ်းငိူဝ်ႈၼၼ်ႉ။ ပုၼ်ႈၽွၼ်းလူင်မၼ်း ယူႇတီႈၽူႈဢွၼ်ႁူဝ်ၶၢင်ႁဝ်းၵူႈၵေႃႉ ၽၢႆႇပႃႇတီႇၵေႃႈလီ ၽၢႆႇတပ်ႉသိုၵ်းႁဝ်းၵေႃႈယႃႇ ဢမ်ႇၼၼ် ၸုမ်းၵူၼ်းၼုမ်ႇၶၢင်ႁဝ်း မီးပုၼ်ႈၽွၼ်း တႃႇပူၵ်းပွင်ၸိူဝ်ႉၸၢတ်ႈႁဝ်း ႁႂ်ႈၶိုၼ်ႈယႂ်ႇၼၼ်ႉ မီးပုၼ်ႈၽွၼ်း ပုၼ်ႈၽွၼ်းမီးၼႂ်းမိုဝ်းႁဝ်းၵူႈၵေႃႉယဝ်ႉ။ သၢမ် ယူႇတီႈၵဝ်ၶႃႈ ၸွမ်သိုၵ်းၵုၼ်မေႃႇ ၵႅမ်ႁူဝ်ပဝ်ႈၼိုင်ႈ KIO KIA ပုၼ်ႈၽွၼ်းၶႃႈ ယိပ်းဝႆႉတပ်ႉၸုမ်းမၢႆ 5 ဝဵင်းမႃႉၸႃႇယၢင်ႇၼႆႉ ဢၼ်ၵဝ်ၶႃႈၶတ်းၸႂ်ပူၵ်းတင်ႈႁူင်းႁဵၼ်း ၸၼ်ႉၸွမ်ပၢႆးၸၢၵ်ႈ ပၢႆးပိုၼ်းပၢႆးသၢႆႊ ၽၢႆႇပၵ်းပိူင်ၵူႈလွင်ႈ ၼင်ႇႁိုဝ်ၸၼ်ႉၸွမ်ၸိူဝ်ႉၸၢတ်ႈၶၢင်ႁဝ်း ပၢႆးပိင်ႇၺႃႇ ပေႃးတေၶိုတ်းလုမ်ႈၾႃႉၼၼ်ႉ ၵဝ်ၶႃႈၵေႃႈ လႆႈၶတ်းၸႂ်မႃးယူႇတႃႇသေႇ ၼင်ႇႁိုဝ်ၶိူဝ်းၶၢင်ႁဝ်း ပေႃးတေဢမ်ႇငိူဝ်ႈ ဢမ်ႇလိုမ်းၸိူဝ်ႉၸၢတ်ႈၸဝ်ႈၵဝ်ႇၼၼ်ႉ။ သီႇ ဝၼ်းမိူဝ်ႈၼႆႉ ႁဝ်းမီးၸႄႈမိူင်းယဝ်ႉ၊ ႁဝ်းမီးႁူင်းႁဵၼ်းၸၼ်ႉၸွမ် တႃႇၸိူဝ်ႉၸၢတ်ႈၶၢင်ႁဝ်းယဝ်ႉ၊ ႁဝ်းမီးတပ်ႉသိုၵ်း ဢၼ်ၵႅတ်ႇၶႄယဝ်ႉ၊ ၵူႈလွင်ႈၼႆႉ ႁဝ်းမီးၽွမ်ႉယဝ်ႉ။ တႃႇယူႇမိူင်းလွတ်ႈလႅဝ်းသဝ်းၶေႃၼၼ်ႉ ႁဝ်းဢမ်ႇတၢပ်ႈလူဝ်ႇၵႂႃႇတီႈၼၼ်ႈတီႈၼႆႈ။ ၵွပ်ႈၼၼ် ၸဵမ်ယိင်းၸဵမ်ၸၢႆး ႁဝ်းလူဝ်ႇလႆႈမေႃၵၢၼ်သိုၵ်းၵူႈၵေႃႉ၊ လူဝ်ႇၽွမ်ႉတႃႇၶဝ်ႈပၢင်တိုၵ်း တႃႇလႆႈလွတ်ႈလႅဝ်း ၸႄႈမိူင်းၶၢင် ၸႄႈမိူင်းႁင်းၶေႃၼၼ်ႉယဝ်ႉ။ ႁႃႈ ၶၢင်ႁဝ်းယူႇၼႂ်းမိူင်းၶၢင်ႁိုဝ် ၼႂ်းမိူင်းႁူမ်ႈတုမ် ဢမ်ႇၼၼ် ၼွၵ်ႈမိူင်းၵေႃႈလီ ၶိူဝ်းၶၢင်ႁဝ်းၵူႈၵေႃႉ လူဝ်ႇလႆႈႁွမ်ငိုၼ်း တႃႇၸိူဝ်ႉၸၢတ်ႈႁဝ်း။ ႁဝ်းယႃႇပေၶတ်းၶႃၵၼ်၊ ႁဝ်းယႃႇပေႁိမ်ၵၼ်ပဵၼ်ၶုၼ်၊ ႁဝ်းလူဝ်ႇမေႃၽွမ်ႉႁူမ်ႈၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ် ၵေႃႉလႂ်ႁိူၼ်းလႂ်ဝၢၼ်ႈလႂ်ဢိူင်ႇလႂ်ဝဵင်းလႂ်တုၵ်ႉၵေႃႈ ႁဝ်းလူဝ်ႇမေႃၸွႆႈထႅမ်ၵၼ်၊ ႁဝ်းယႃႇပေပွႆႇပႅတ်ႈၵၼ်။ ၵမ်းလိုၼ်းသုတ်း ၶႃႈၶႂ်ႈသင်ႇထိုင်ၵူၼ်းမိူင်းၶၢင်ႁဝ်းၵူႈၵေႃႉ လူဝ်ႇၸႂ်ႉလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်း ၵၢၼ်ပၢႆးမၢၵ်ႈမီးၶိုတ်းတၼ်း။ ႁဝ်းယႃႇပေၵုမ်ႇလဵင်ႉၼမ်ႉၸႂ် ၶႂ်ႈပၢႆႈပႅတ်ႈၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇယူႇ၊ ယႃႇပေၶႂ်ႈပဵၼ်ၶီႈၶႃႈပိူၼ်ႈယူႇယဝ်ႉၶႃႈ။ ၶေႃႈၵႂၢမ်းႁႃႈၶေႃႈၼႆႉ ဢၼ်ၸွမ်သိုၵ်းၵုၼ်မေႃႇ ၵႅမ်ႁူဝ်ပဝ်ႈ KIO KIA လၢတ်ႈၼႆႉ မၼ်းမီးၽွၼ်းလီတႄႉတႄႉဝႃႈဝႃႈယူႇၶႃႈ။ ၶႃႈလႆႈပိၼ်ႇၵႂၢမ်းၶၢင်သေ ၶိုၼ်းပိၼ်ႇပဵၼ်ၽၢႆႇတႆးႁဝ်း။ ဢမ်ႇၸႂ်ႈဝႃႈ ၶႃႈယွင်ႇၶၢင်ၶဝ်၊ ၶႃႈယွင်ႇပၢႆးဝူၼ်ႉၶဝ်၊ ယွင်ႇၼမ်ႉၸႂ်ၶဝ်၊ လွင်ႈႁဵတ်းလွင်ႈသၢင်ႈၶဝ် မီးၼႄၼမ်ႉၼႄတူဝ်လႆႈလႄႈ ၶႃႈၸင်ႇပိၼ်ႇပဵၼ်ၽၢႆႇတႆးသေ ႁႂ်ႈပီႈၼွင်ႉႁဝ်းၶဝ် လႆႈႁူႉပႃးၽွင်ႈယူႇ။ ၶွပ်ႈၸႂ်ယႂ်ႇၼမ်ၶႃႈ။